မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ၶႃႈၼေႃႈ၊ ၼႂ်းမိူင်းတႆးမိူင်းမၢၼ်ႈႁဝ်းၶႃႈ ၸတ်းႁဵတ်းပၢင်လိူၵ်ႈတင်ႈ ပဵၼ်ၸုပ်ႈၼိုင်ႈၶႃႈဢေႃႈ။ ၶႃႈႁဝ်း ဢဝ်ဝႆႉပုၼ်ႈၽွၼ်း ၼႂ်းမိူင်းတႆးပွတ်းဢွၵ်ႇၶူင်း ၸိုဝ်ႈႁွင်ႉ ၸၢႆးၶွၼ်ၸဵင်ၶႃႈ။ မႂ်ႇသုင်ၶႃႈ၊ ၶႃႈ ၼၢင်းမူဝ်သၢႆႁိူင်းၶႃႈ၊ ဢဝ်ဝႆႉတၢင်းမိူင်းတႆးပွတ်းၸၢၼ်းၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ၶႃႈႁဝ်း ၶုၼ်ၶိင်းၶႃႈဢေႃႈ၊ ဢဝ်ဝႆႉၼႂ်းမိူင်းတႆးပွတ်းႁွင်ႇၶႃႈ။ ဢေႃႈၶႃႈ မိူၼ်ပီႈၼွင်ႉၶဝ်လႆႈႁူႉၶႃႈၼေႃႈ၊ ပၢင်လိူၵ်ႈတင်ႈၸုပ်ႈၼိုင်ႈၼႆႉၼႆႉ ၼႂ်းမိူင်းတႆး တေပႃးယူႇ 12 ၸႄႈဝဵင်းၶႃႈ။ ဢၼ်ၼၼ်ႉ ၼႂ်းမိူင်းတႆးပွတ်းဢွၵ်ႇၶူင်းၵေႃႈယဝ်ႉ ပွတ်းၸၢၼ်းၵေႃႈယဝ်ႉ ပွတ်းႁွင်ႇၵေႃႈယဝ်ႉၶႃႈၼေႃႈ။ ၶၢဝ်းယၢမ်းတွတ်ႈၶႅပ်းၵၢင်ၸႂ် တေပဵၼ်ၵၢင်ၼႂ် 6 မူင်း တေႃႇထိုင် ႁူဝ်ၶမ်ႈ 4 မူင်းၼႆၶႃႈဢေႃႈ။ ၼႂ်းငဝ်းလၢႆးပၢင်လိူၵ်ႈတင်ႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇတူၺ်း မိူင်းတႆးပွတ်းၸၢၼ်းဢွၼ်တၢင်းၶႃႈၼေႃႈ။ ဢေႃႈၶႃႈ မူဝ်သၢႆႁိူင်းၶႃႈ၊ ၼႂ်းမိူင်းတႆးပွတ်းၸၢၼ်းၼႆႉ မီးပဵၼ်လၢႆဝဵင်းၶႃႈၼၼ်ႉ။ ၼႂ်းမိူင်းတႆးပွတ်းၸၢၼ်းၼႆႉ တင်းမူတ်းတေမီး ႁူၵ်းၸႄႈဝဵင်းၶႃႈၼေႃႈ။ တေပဵၼ်ၸႄႈဝဵင်းတူၼ်ႈတီး၊ ယဝ်ႉၵေႃႈ ပၢင်တလႃႉ ႁိုဝ် ပၢင်လႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ တေပဵၼ်ၸႄႈဝဵင်းႁူဝ်ပူင်း၊ ယဝ်ႉၵေႃႈ တေမႃးတၢင်းလွႆလႅမ် ဝဵင်းလွႆလႅမ်၊ ယဝ်ႉၵေႃႈ ၼမ်ႉၸၢင် လႄႈ လၢင်းၶိူဝ်းၶႃႈ၊ တေမီးႁူၵ်းၸႄႈဝဵင်းၼႆႉၶႃႈ။ ဢေႃႈ ၼႂ်းႁူၵ်းၸႄႈဝဵင်းၼၼ်ႉၼႆႉ တီႈလွႆလႅမ်ၼႆႉၶႃႈၼေႃႈ ငဝ်းလၢႆးပဵၼ်ႁိုဝ်ဝႆႉ မိူၼ်ႁိုဝ်ၽွင်ႈၶႃႈၼၼ်ႉ။ ႁဝ်းၶႃႈၵေႃႈ လႆႈၵပ်းသိုပ်ႇတွင်ႈထၢမ် တၢင်းၼႂ်းၵူၼ်းၼႂ်းပိုၼ်ႉတီႈၼၼ်ႉၶႃႈၼႃႇ။ မိူဝ်ႈၼႆႉၼႆႉ ငဝ်းလၢႆးမၼ်းတႄႉၵေႃႈ ဢမ်ႇမိူၼ်မိူဝ်ႈ 2020 ႁေၶႃႈ။ ယွၼ်ႉသင်ၼႆႁေ ၵူၼ်းၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ မီးၵေႃႈ ဢမ်ႇပေႃးမီးၼမ်။ ယဝ်ႉထႅင်ႈလွင်ႈၼိုင်ႈၵေႃႈ ယႃႇဝႃႈတေၵႂႃႇတွတ်ႈၶႅပ်းၵၢင်ၸႂ် မၢင်ၵေႃႉၼႆႉ တေဢမ်ႇႁူႉဝႃႈ သဵၼ်ႈသၢႆမၢႆႁဝ်း တၢင်ႇပႃးၼႆႉ တႃႇတေတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼႃႇ။ မၢင်ၸိူဝ်းၵေႃႈ ဢွၼ်ၵၼ်ၵႂႃႇႁွတ်ႈတီႈၼၼ်ႈႁေ ၵႂႃႇတူၺ်း တၢင်ႇၵႆႁူႉဝႃႈ ႁဝ်းဢမ်ႇပႃးႁေၵေႃႈ မီးၶႃႈဢေႃႈ။ ယွၼ်ႉၼၼ်လႄႈ လႆႈဝႃႈ ပႅၵ်ႇပိူင်ႈၵၼ်လိူဝ် မိူဝ်ႈ 2020 တႄႉတႄႉၼၼ်ႉၶႃႈၼႃႇ။ ဢၼ်ၼႆႉတႄႉၵေႃႈ တေပဵၼ်ငဝ်းလၢႆးတၢင်းဝဵင်းလွႆလႅမ်ၼႆႉၶႃႈ။ ဢေႃႈၶႃႈ။ သမ်ႉၼႂ်းမိူင်းတႆးပွတ်းႁွင်ႇၵေႃႈ မီးၶႃႈၼေႃႈ ပီႈၼွင်ႉၶႃႈ။ တီႈမိူင်းတႆးပွတ်းႁွင်ႇလူးၶႃႈၼွင်ႉ မၼ်းတေမီးလၢႆၸႄႈဝဵင်းယဝ်ႉ မိူၼ်ႁိုဝ်ၽွင်ႈၶႃႈၼေႃႈ။ ဢေႃႈၶႃႈ တီႈၼႂ်းမိူင်းတႆးပွတ်းႁွင်ႇၼႆႉ ဢၼ်ၶဝ်ႈပႃးၼႂ်းၸုပ်ႈၼိုင်ႈၼႆႉၶႃႈၼေႃႈ မၼ်းတေမီးသၢမ်ၸႄႈဝဵင်းၶႃႈ။ ပဵၼ်ဝဵင်းၼွင်ၶဵဝ် ဝဵင်းလႃႈသဵဝ်ႈ တင်းဝဵင်းမူႇၸေႊၼၼ်ႉၶႃႈၼေႃႈ။ မၼ်းတေၶဝ်ႈပႃးဝႆႉၼႂ်းသၢမ်ဝဵင်းၼႆႉ။ ၼႂ်းသၢမ်ဝဵင်းၼႆႉၼႆၸိုင် ႁဝ်းၶႃႈဝႃႈ ပေႃးတေမႃးတူၺ်းတီႈႁူင်းတွတ်ႈၶႅပ်းၵၢင်ၸႂ်မီးၼၼ်ႉၼႆ တေမီး 140 ၸိူဝ်းၼႆႉၶႃႈဢေႃႈ။ မီး 140 ၼၼ်ႉၼႆၸိုင် ပေႃးဝႃႈႁဝ်းမႃးတူၺ်းၵမ်းဝဵင်းၶႃႈၼေႃႈ ႁဝ်းမႃးတူၺ်းတၢင်းဝဵင်းလႃႈသဵဝ်ႈ တၢင်းဝဵင်းလႃႈသဵဝ်ႈၼႆႉ တေမီးမွၵ်ႈ 66 တီႈၶႃႈၼႃႇ ႁူင်းတွတ်ႈၶႅပ်းၵၢင်ၸႂ်ၼႆႉ။ မိူၼ်ၸိူင်ႉၼင်ႇဝဵင်းမူႇၸေႊၼႆႉ မီး 18 တီႈၶႃႈဢေႃႈ။ ဢၼ်ၼႆႉပဵၼ်ၼႂ်းဝဵင်းၼႆႉၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝဵင်းၼွင်ၶဵဝ်ၼႆႉတႄႉၵေႃႈ မီး 56 တီႈ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၸတ်းတီႈပဵၼ်ၸတ်းသၢမ်တီႈဝႆႉ ၸိူင်ႉၼႆၶႃႈဢေႃႈ။ ဢေႃႈ မီးသၢမ်ၸႄႈဝဵင်းၶႃႈၼေႃႈ ပွတ်းႁွင်ႇၼေႃႈ။ ၸႂ်ႈၶႃႈ။ ၼႂ်းၵႃႈသၢမ်ၸႄႈဝဵင်းၼၼ်ႉၼႆႉ ဝဵင်းလႃႈသဵဝ်ႈၼႆႉ ပဵၼ်ဝဵင်းလူင်မိူင်းတႆးပွတ်းႁွင်ႇၶႃႈၼေႃႈ။ ၼႂ်းငဝ်းလၢႆး ၼႂ်းဝဵင်းလႃႈသဵဝ်ႈၼႆႉၶႃႈလူး မိူၼ်ႁိုဝ်ၽွင်ႈၶႃႈ။ ပေႃးမႃးတူၺ်းငဝ်းလၢႆးၼႂ်းဝဵင်းလႃႈသဵဝ်ႈၼႆႉၼႆၸိုင် ၸဵမ်မိူဝ်ႈဝႃးမၼ်းၼႆႉၶႃႈၼေႃႈ မိူဝ်ႈဝႃးတႄႉၵေႃႈ မၼ်းတေမီးမိူၼ်ၸိူင်ႉဝႃႈ ၵူၼ်းလူင်ၼႂ်းပွၵ်ႉၶဝ်ဢေႃႈ ယဝ်ႉၵေႃႈၶိုၼ်းမိူဝ်း သေႃႇသူၼ်းၼၼ်ႉၼေႃႈ မိူဝ်ႈၽုၵ်ႈၼႆႉ ၵႂႃႇတွတ်ႈၶႅပ်းၵၢင်ၸႂ်လႄႈၼႆၼေႃႈ။ မိူဝ်ႈၼႆႉဝၼ်းထီႉ 28 ၼႆႉၵေႃႈ ဢၼ်ၵႂႃႇတွတ်ႈၵေႃႈမီးယူႇၵမ်ႈၽွင်ႈ ၵူၺ်းၵႃႈဝႃႈ ဢၼ်ၵႂႃႇတွတ်ႈၼႆႉပဵၼ်ၵမ်ႈၼမ်ဢေႃႈၶႃႈၼႃႇ။ ၸိူင်ႉႁိုဝ်လႃႇၼႆၸိုင် ၼႂ်းဝဵင်းလႃႈသဵဝ်ႈၼႆႉ မၼ်းတေမီး 12 ပွၵ်ႉၶႃႈၼေႃႈ ၼႂ်း 12 ပွၵ်ႉ ယဝ်ႉၵေႃႈၼႂ်းဢိူင်ႇၼႆႉ ပဵၼ်မီးၼႂ်းၵဝ်ႈဢိူင်ႇ တေႃႇထိုင် 11 ဢိူင်ႇၼႆၶႃႈ။ တေပႃးၼႂ်း ၼႄႇၸိူဝ်း မိူၼ်ၸိူင်ႉဝႃႈ ၼႂ်းၼႃႈလိၼ်ၸိူဝ်းဢၼ်သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ၸိူဝ်းၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ တေပႃးၼႆလႄႈ ၸိူင်ႉႁိုဝ်ၼႆ မိူဝ်ႈၼႆႉ ပေႃးမႃးတူၺ်းငဝ်းလၢႆးၼႆႉ ၸွမ်းသဵၼ်ႈတၢင်းၼႆႉ ႁဝ်းၶႃႈဝႃႈ တၢင်းၶဝ်ႈဝဵင်းၼႆႉ ၶဝ်ၵူတ်ႇထတ်းႁဝ်းယင်းတႄႉၶႃႈၼႃႇ။ ၸိူင်ႉႁိုဝ်ၼႆၸိုင် ၵူၼ်းဢၼ်တၢင်းလုၵ်ႉတၢင်းၼမ်ႉပွင်မႃးၼႆႉၶႃႈ ၵူၼ်းလုၵ်ႉတၢင်းၼမ်ႉပွင်မႃးၼႆႉ ပဵၼ်ၸိူင်ႉႁိုဝ်ၼႆ ၶဝ်ထတ်းယင်းၼႃႇ ႁႂ်ႈလူင်းလူတ်ႉၵႃးၶဝ်ဢႃႇၼႃႇ။ မိူၼ်ၸိူင်ႉၼင်ႇ မိူၼ်ၸဝ်ႈ ၸွမ်းၼင်ႇ ၽူႈသိုဝ်ႇၶၢဝ်ႇၼႂ်းပိုၼ်ႉတီႈလၢတ်ႈၼႄမႃးၶႃႈၼေႃႈ။ ၸိူင်ႉႁိုဝ်ၼႆ ဢၼ်လုၵ်ႉတၢင်းၼမ်ႉပွင်မႃးၼႆႉ ပဵၼ်မုၼ်ၸဝ်ႈၶႃႈၼေႃႈ။ မၼ်းတေပႃးမိတ်ႈၸိူင်ႉၼၼ်ႁေ တႃႇမိတ်ႈထႃႁူဝ် ပႃးမႃးၸိူင်ႉၼၼ်ၶႃႈၼေႃႈ။ ၸိူင်ႉၼႆ ႁႂ်ႈလူင်းၵႃး ယဝ်ႉၵေႃႈ ၶိုၼ်းသိမ်းပႅတ်ႈၶဝ်ဢႃႇၼႃႇ။ ၶဝ်ၶိုၼ်းၶႆႈၼႄၶိုၼ်း။ ၼႆႉပဵၼ်မုၼ်ၸဝ်ႈလူးၵွၼ်ႇ။ မုၼ်ၸဝ်ႈၵွၼ်ႇၶႃႈၼႆႉၼႃႇ။ ဢေႃႈ မိူဝ်ႈၼႆႉၶဝ်ၼႆႉ မိူဝ်ႈၼႆႉၼႆႉ ထတ်းႁဝ်းႁႅင်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ၼႂ်းဝဵင်းၼႆႉၵေႃႈ ၵူၼ်းၵေႃႈဢေႇမႃးၼႆၶႃႈ။ ၵူၼ်းၵႂႃႇမႃးၼႂ်းဝဵင်းၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တီႈတွတ်ႈၶႅပ်းၵၢင်ၸႂ်ၼႆႉတႄႉ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈ ဢၼ်ယူႇၼႂ်းပွၵ်ႉၵဝ်ႈၶႃႈၼေႃႈ ဝဵင်းလႃႈသဵဝ်ႈႁဝ်း လၢတ်ႈမႃးတႄႉၵေႃႈ ဢၼ်ၶဝ်ၵႂႃႇတွတ်ႈတီႈ ႁူင်းသွၼ်လိၵ်ႈၶႃႈၼေႃႈ ၶဝ်တွတ်ႈၶႅပ်းၵၢင်ၸႂ်တီႈၼၼ်ႈႁေၵေႃႈ ၶဝ်လၢတ်ႈမႃးတႄႉၵေႃႈ ဢၼ်တႃႇတေ ၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ ၾူၼ်းၸိူဝ်းၼႆႉၵေႃႈ ဢမ်ႇလႆႈၵႂႃႇ ၸိူင်ႉၼင်ႇ ပီႈမူႇသႂ်ႁိူင်းႁဝ်းၶႃႈ လၢတ်ႈမိူဝ်ႈၵႆႈၵႃႈၼေႃႈ။ ၾူၼ်းၸိူဝ်းၼႆႉၵေႃႈ ဢမ်ႇလႆႈဢဝ်ၵႂႃႇ မီးၶေႃႈႁၢမ်ႈလၢႆလၢႆမဵဝ်းၼၼ်ႉၶႃႈၼေႃႈ။ ၶေႃႈႁၢမ်ႈလၢႆလၢႆမဵဝ်းၵေႃႈ ၸဵမ်ဢဝ်ဢၼ်တီႈသဵင်ၼႆႉ ၸဵမ်ဢဝ်မၢၼ်ႇတႃ ဝႃႈၸိူဝ်းၼႆႉၵေႃႈ တေလႆႈထတ်းၼၼ်ႉၶႃႈၼေႃႈ။ မၼ်းၸွင်ႇပႃးၶႅမ်ႇမရႃႇၼႆႉ မၢၼ်ႇတႃယူႇယူႇၼႆႉ ၸိူဝ်းၼၼ်ႉၵေႃႈ မၼ်းမီးၵၼ်ၼေႃႈ။ ၸိူဝ်းၼၼ်ႉၵေႃႈ ထတ်းပႃးၸိူဝ်းၼၼ်ႉၶႃႈၼႃႇ။ တီႈဝဵင်းလႃႈသဵဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၶႃႈ။ မိူၼ်ၸိူင်ႉၼင်ႇ ၵူၼ်းပိုၼ်ႉတီႈလႄႈ ႁဝ်းၶႃႈဝႃႈ လၢတ်ႈၼႄမႃးတႄႉၵေႃႈ ဢၼ်ၶဝ်မုင်ႈမွင်းဝႆႉမိူဝ်ႈဝႃးၼႆႉ လႅပ်ႈတေမီးမွၵ်ႈ 50% ၼႆၶႃႈ။ ဢဝ်ၵူၼ်းၵႂႃႇတွတ်ႈ ၵူၼ်းဢၼ်ပႃးသဵၼ်ႈၼႆႉၵေႃႈ ဢၼ်တေၵႂႃႇတွတ်ႈၼၼ်ႉၼႃႇ ၼႆၶဝ်ၶၢတ်ႈလၢမ်းဝႆႉၸိူင်ႉၼႆ။ ၽိူဝ်ႇမိူဝ်ႈၼႆႉမႃး သမ်ႉတေမီးမွၵ်ႈ 30 ၵူၺ်းၼႆၶႃႈဝႃႈၼႆ။ ယွမ်းလူင်းထႅင်ႈ ယွမ်းလူင်းထႅင်ႈၶႃႈ။ ဢၼ်ၶဝ်ၶၢတ်ႈလၢမ်းၶႃႈၼႃႇ။ ၵူၺ်းၵႃႈဝႃႈ ၼႆၵေႃႈ ၶဝ်ၵေႃႈ ဢမ်ႇၸႂ်ႈဝႃႈ ပဵၼ်ႁူဝ်ၼႃႈပၼ်းတီႈၼၼ်ႉၶႃႈၼေႃႈ။ ၶဝ်ၵေႃႈ ဢမ်ႇၸၢင်ႈလၢတ်ႈ။ ယဝ်ႉၵေႃႈ ၵူၼ်းၼႂ်းၼႄႇ မိူၼ်ၸိူင်ႉၼင်ႇ MNDAA ၸိူဝ်းၼႆႉၵေႃႈ ၶဝ်ၵေႃႈၵဵပ်းသဵၼ်ႈမၢႆတႃႇတေမႃးတွတ်ႈဢဝ်ၶႃႈ။ ၵူၺ်းၵႃႈဝႃႈ ဢၼ်မိူဝ်ႈၼႆႉတႄႉၵေႃႈ ဢမ်ႇႁၼ်မႃးၼႃႇၶႃႈၼေႃႈ။ ၵူၼ်းၸၢၼ်း ဢၼ်ယူႇၸိူဝ်းၼွၵ်ႈဝဵင်းၼႆႉ ႁဵတ်းၼႆၸိုင် ၶဝ်ဢမ်ႇလႆႈမႃးတွတ်ႈ ဢၼ်ႁူင်းတွတ်ႈၶႅပ်းၵၢင်ၸႂ် ဢၼ်မီးၼႂ်းဝဵင်းလႃႈသဵဝ်ႈၼၼ်ႉၶႃႈၼေႃႈ။ မိူၼ်ၼင်ႇပွတ်းၼမ်ႉပွင်ႈၼႆႉၵေႃႈ ၸုမ်းသိုၵ်းၵူဝ်းၵၢင်ႉၶဝ် ဢဝ်ႁူမ်ႇလူမ်ႈပၼ်ၼႆႉၵေႃႈ ၶဝ်ၶိုၼ်းၸတ်းတီႈႁူင်းႁဵၼ်းၸိူဝ်းၼၼ်ႉၶႃႈ။ ဢေႃႈ တီႈၼမ်ႉပွင်ႈၼႆႉ မီးၸိူင်ႉၼႆၶႃႈ။ ၵူၺ်းၵႃႈ ၵူၼ်းမိူင်းၵေႃႈ ဢမ်ႇသူၼ်ၸႂ်ၶႃႈလႄႈၼေႃႈ၊ ဢမ်ႇသူၼ်ၸႂ်ၵေႃႈ ၶဝ်ၵေႃႈမႃးတွတ်ႈ၊ ၶဝ်ၵေႃႈဢမ်ႇယုမ်ႇယမ်ဝႃႈ ပၢင်လိူၵ်ႈတင်ႈၼႆႉ တေပဵၼ်ပၢင်လိူၵ်ႈတင်ႈ ဢၼ်တေဢွၵ်ႇမႃးပိူင်တီႇမူဝ်ႇၶရေႇသီႇတႄႉတႄႉၼၼ်ႉၶႃႈၼေႃႈ။ ႁဵတ်းၼႆၸိုင် မၼ်းၵေႃႈယူႇတႂ်ႈၵုမ်းၵမ် ၸုမ်းသိုၵ်းမၢၼ်ႈၶဝ်ဝႆႉၸိူင်ႉၼၼ်ၶႃႈ။ ၵူၼ်းမိူင်းၶဝ်ၵေႃႈ ဢမ်ႇယုမ်ႇယမ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈဢမ်ႇၵႂႃႇတွတ်ႈၸိူင်ႉၼၼ်ၶႃႈၼႃႇ။ တီႈဝဵင်းလႃႈသဵဝ်ႈတႄႉ မီးၸိူင်ႉၼၼ်ၼႆၶႃႈ။ ဢေႃႈၶႃႈ။ ၵမ်းၼႆႉ ဢၼ်ၶႃႈတေလၢတ်ႈၼႄတၢင်းပွတ်းဢွၵ်ႇၶူင်းၶႃႈၼေႃႈ။ ဢေႃႈၶႃႈ။ ပွတ်းဢွၵ်ႇၶူင်းၼႆႉ မၼ်းတေမီးယူႇ ၵဵင်းတုင် ယဝ်ႉၵေႃႈ မိူင်းသၢတ်ႇ ႁမ်ႉထႅင်ႈ တႃႈၶီႈလဵၵ်းၶႃႈဢႃႈ။ မိူဝ်ႈၼႆႉၵေႃႈ လႆႈၵပ်းသိုပ်ႇတၢင်းပီႈၼွင်ႉတၢင်းၵဵင်းတုင်ၶဝ်ၶႃႈၼေႃႈ။ ၶဝ်ၸင်ႇဝႃႈႁိုဝ်လႃႇၼႆ ၵဵင်းတုင်ၼႆႉ ၼႂ်းမိူင်းတႆးၼႆႉ ႁူင်းတွတ်ႈၶႅပ်းၵၢင်ၸႂ်တႄႉ ၼမ်သေပိူၼ်ႈၶႃႈဝႃႈၼေႃႈ၊ မီးပဵၼ်ပၢၵ်ႇပၢႆၶႃႈၼႆႉ။ ၵူၺ်းၵႃႈဝႃႈ ၵူၼ်းၼုမ်ႇၶဝ်သမ်ႉဝႃႈ သိုၵ်းမၢၼ်ႈတႄႉဝႃႈပဵၼ် ပႃႇတီႇသူင်ႇတီႇမူဝ်ႇၶရေႇသီႇ ၼႆၶႃႈၼႃႇ။ ၶဝ်သမ်ႉဝႃႈယၢင်ႇလႃႇ ပႃႇတီႇသူင်ႇတီႇမူဝ်ႇၶရေႇသီႇၼႆသေတႃႉ ၵွပ်ႈပိူဝ်ႈဢမ်ႇပႃးပႃႇတီႇဢၼ်ၶဝ်ၶႂ်ႈပၼ်ၼႆဝႃႇ။ မိူၼ်ၸိူင်ႉ ဢၼ်ထၢမ်ပီႈၼွင်ႉတႆးၼႃႇ ပႃႇတီႇသူင်ႇၸႂ်ဢႃႈ ႁူဝ်သိူဝ်ၵေႃႈဢမ်ႇပႃးလူး၊ ၼူၵ်ႉယုင်းၵေႃႈဢမ်ႇပႃးလူး၊ ၶဝ်တေပၼ်ၽႂ် ၼႆၶႃႈၼေႃႈ။ ပေႃးၼႆ ဢမ်ႇၸၢင်ႈႁွင်ႉလႆႈဝႃႈပဵၼ် ပၢင်လိူၵ်ႈတင်ႈ ဢၼ်မီးပႃႇတီႇၸေးၸေးၼႆၶႃႈဝႃႈ။ ၵွပ်ႈၼၼ်လႄႈ ၵူၼ်းဢႃႈ တွတ်ႈၶႅပ်းၵၢင်ၸႂ်မၼ်းၵေႃႈ မိူၼ်မူႇသၢႆႁိူင်း တင်းမိူၼ်ၶုၼ်ၶိင်းလၢတ်ႈမိူဝ်ႈၵႆႈဢေႃႈၶႃႈ။ ၵူၺ်းၼႃႇ ဢၼ်လၢၵ်ႇလၢႆးမၼ်းထႅင်ႈဢၼ်ၼႆႉ ပွတ်းဢွၵ်ႇၶူင်းၼႆႉ ပၢင်တိုၵ်းၵေႃႈဢမ်ႇပဵၼ် ယဝ်ႉ ၸုမ်းလုၵ်ႉၽိုၼ်ႉ ၶဝ်ၵေႃႈဢမ်ႇမႃးယုင်ႈ။ ၵူၺ်းၵႃႈဝႃႈ ၸွမ်းႁူင်းတွတ်ႈၶႅပ်းၵၢင်ၸႂ်ၼႆႉၼႃႇ တၢင်းၶဝ်ႈတၢင်းဢွၵ်ႇဝဵင်း လႄႈ ၵူတ်ႇထတ်းမိူၼ်ၵဝ်ႇၵူၺ်းၼႆသေတႃႉၵေႃႈ ၼႂ်းဝဵင်းၼႆႉ သိုၵ်းမၢၼ်ႈ ယဝ်ႉၵေႃႈ ၾၢႆႇပလိၵ်ႈၶႃႈၼႃႇ ယေးၶဝ်ၸိူဝ်းၼႆႉ ပၼ်ႇၵႂႃႇပၼ်ႇမႃး ဝူၼ်ႉဝူၼ်ႉတင်းဝၼ်းၶႃႈၼႃႇ။ မိူဝ်ႈၼႆႉ တေႃႇထိုင်ႁူဝ်ၶမ်ႈ 4 မူင်း ႁဝ်းထၢႆႇဢၼ်ၼႆႉၶႃႈၼႃႇ ႁဵတ်းၼႆၶႃႈဝႃႈ။ ယဝ်ႉၵေႃႈ ႁိမ်းႁူင်းတွတ်ႈၶႅပ်းၵၢင်ၸႂ်ၶႃႈၼႃႇ ၼႆႉၵေႃႈသမ်ႉ ႁိမ်းႁွမ်းမၼ်းၼၼ်ႉ ဢမ်ႇၸႂ်ႈဝႃႈ ၵႂႃႇပႂ်ႉတီႈၽၵ်းတူမၼ်းၵမ်းသိုဝ်ႈၼႆသေတႃႉၵေႃႈ ၶဝ်လႆႈပႂ်ႉလွင်ႈႁူမ်ႇလူမ်ႈႁိမ်းႁွမ်းၼႆၶႃႈဝႃႈ။ ၼႆႉတႄႉပဵၼ်ငဝ်းလၢႆးတီႈၵဵင်းတုင်ၶႃႈၼေႃႈ။ ပေႃးၼႆ ပေႃးႁဝ်းၵႂႃႇတူၺ်းတၢင်းပွတ်းၸၢၼ်းၶိုၼ်းၶႃႈၼေႃႈ သမ်ႉမီးထႅင်ႈၼမ်ႉၸၢင်တၢင်းႁူဝ်ပူင်းၼႆၶႃႈၼၼ်ႉ။ ၼမ်ႉၸၢင်တၢင်းႁူဝ်ပူင်းၼႆၶႃႈလူး ငဝ်းလၢႆးမိူၼ်ႁိုဝ်ၽွင်ႈ ၸွင်ႇၵူၼ်းမႃးတွတ်ႈၶႅပ်းၵၢင်ၸႂ်ဝႃႈ ဢမ်ႇၼၼ်ၵေႃႈ လၢႆးမႆႈၸႂ်လွင်ႈႁူမ်ႇလူမ်ႈ ယင်းမႃးတွတ်ႈႁႃႉၼၼ်ႉၶႃႈၼေႃႈ။ ဢၼ်ၵူၼ်းပိုၼ်ႉတီႈသူင်ႇၶၢဝ်ႇမႃး မီးၸိူင်ႉႁိုဝ်ၽွင်ႈၶႃႈၼႆႉ။ ဢေႃႈၶႃႈ ၼႂ်းမိူဝ်ႈၵွၼ်ႇပႆႇထိုင် တႃႇတေတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ ပႆႇထိုင်ပၢင်လိူၵ်ႈတင်ႈၼႆႉ မၼ်းတေမီးဝႃႈ ပၢင်လိူၵ်ႈတင်ႈ ၶႅပ်းၵၢင်ၸႂ်လွင်ႈၼႃႈ ႁႂ်ႈမၼ်းတေမီးၸိူင်ႉၼႆၶႃႈ။ လွင်ႈၼႃႈ ၸႂ်ႈၶႃႈ။ ဢေႃႈ မိူၼ်ၸိူင်ႉတီႈဝဵင်းၼမ်ႉၸၢင်ၼႆႉ လႆႈငိၼ်းဝႃႈ လုၵ်ႈႁဵၼ်းၼၼ်ႉၶႃႈၼႃႇၼေႃႈ တႃႇတေၵႂႃႇၶိုၼ်ႈၸၼ်ႉၸွမ်ၼႆႉ ပိူဝ်ႈသင်ၸိူဝ်ႉဝႃႈ ဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်လွင်ႈၼႃႈၼႆႉ ႁႂ်ႈတိုၼ်းတေဢမ်ႇဢွၵ်ႇပၼ်ဝႂ်ႁပ်ႉၽွမ်ႉဝႃႈ ၵေႃႉၼႆႉသႂ်ႇၶႅပ်းၵၢင်ၸႂ်ယဝ်ႉဢႃႈ။ ၸႂ်ႈၶႃႈ။ ဢေႃႈ တိုၼ်းတေဢမ်ႇႁပ်ႉၽွမ်ႉဝႃႈ ၵေႃႉၼႆႉသႂ်ႇၶႅပ်းၵၢင်ၸႂ်ဝႆႉယဝ်ႉ ၵေႃႈဢမ်ႇဢဝ်ဢွၵ်ႇဝႂ်ပၼ်ၼၼ်ႉၶႃႈၼႃႇၼႃႇ။ ယွၼ်ႉၼၼ်လႄႈ လုၵ်ႈႁဵၼ်းမၢင်ၵေႃႉတႄႉၵေႃႈ လႆႈၵႂႃႇတွတ်ႈႁႄႉၵေႃႈမီးၶႃႈ။ လွင်ႈဢၼ်ၼႆႉၵေႃႈ လႆႈဝႃႈလွင်ႈလွၵ်ႇငိုတ်ႈၼၼ်ႉၶႃႈၼႃႇၼႃႇ။ ထႅင်ႈတီႈ မိူၼ်ၸိူင်ႉတီႈဝဵင်းႁူဝ်ပူင်းၼႆႉၶႃႈ သိုၵ်းမၢၼ်ႈၶဝ်ဝႃႈ ပိူဝ်ႈသင်ၸိူဝ်ႉဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼႃႇၼႃႇ တေတီႉၺွပ်းႁႄႉၵေႃႈ လႆႈငိၼ်းမႃးၶႃႈ။ ဢေႃႈ ၶႃႈ။ ထႅင်ႈလွင်ႈၼိုင်ႈၵေႃႈ သိုၵ်းမၢၼ်ႈၶဝ်ၼႆႉ ၵွၼ်ႇ ၽူႈမီးပုၼ်ႈၽွၼ်းၼၼ်ႉၶႃႈၼႃႇၼေႃႈ ၵွၼ်ႇပႆႇထိုင်ပၢင်လိူၵ်ႈတင်ႈၼႆႉႁေ လူင်းႁိူၼ်းၶိုၼ်ႈႁိူၼ်းႁေၵေႃႈ ၵဵပ်းသဵၼ်ႈသၢႆမၢႆ။ ယွၼ်ႉၼၼ်ႁေ ၵူၼ်းမိူင်းတႄႉၵေႃႈ မႆႈၸႂ်ၵၼ်ၼၼ်ႉၶႃႈၼႃႇၼႃႇ။ သဵၼ်ႈသၢႆမၢႆႁဝ်းၵေႃႈ ပႃးၵႂႃႇယဝ်ႉ ႁမ်ႉပႃးၵႂႃႇၵူႈၵေႃႉ ပိူဝ်ႈၸိူဝ်းဢမ်ႇၶႅင်ႁႅင်းၼႆၶႃႈလူး ႁဵတ်းၼၼ်ၶႃႈၼႃႇ မႆႈၸႂ်။ ယွၼ်ႉသင်ၼႆ ၸိူဝ်းဢမ်ႇၶႅင်ႁႅင်းႁေၵေႃႈ မၼ်းၸၢင်ႈၵႂႃႇၼႂ်းပၢင်လိူၵ်ႈတင်ႈၶႃႈလူးၼေႃႈ။ ၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼႃႇၼႃႇ။ တီႈႁူဝ်ပူင်းၼႆႉသမ်ႉ မၼ်းမီးဝႃႈ ၶႅပ်းၵၢင်ၸႂ်လူင်ႈၼႃႈ။ ယွၼ်ႉၼၼ်ၼႆ တေလႆႈတွတ်ႈၶႅပ်းၵၢင်ၸႂ်ၼႂ်းဝၼ်းမိူဝ်ႈၼႆႉၵူၺ်းႁေ ၵူၼ်းၶႅင်ႁႅင်းၼႆႉၵေႃႈ ဢမ်ႇၸၢင်ႈၵႂႃႇတွတ်ႈႁေၵေႃႈ ၵူၼ်းမိူင်းတႄႉ မႆႈၸႂ်ဝႃႈ ၵူဝ်ဢဝ်ၸိုဝ်ႈသဵင်ၶဝ်ႁေ ၵႂႃႇတွတ်ႈၶႅပ်းၵၢင်ၸႂ်ပႅတ်ႈၼၼ်ႉၶႃႈၼႃႇၼႃႇ။ ဢၼ်ၼႆႉတႄႉၵေႃႈ တေပဵၼ်လွင်ႈမႆႈၸႂ်ၶႃႈ။ ဢေႃႈၶႃႈ ၼႆႉတႄႉပဵၼ်တၢင်းငဝ်းလၢႆး ႁူဝ်ပူင်းၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၼႂ်းမိူင်းတႆးပွတ်းႁွင်ႇၶိုၼ်းၶႃႈၼေႃႈ။ မိူင်းတႆးပွတ်းႁွင်ႇၶႃႈၼွင်ႉ ဢၼ်ၼႆႉဝဵင်းမူႇၸေႊ ပဵၼ်ဝဵင်းဢၼ်ဢမ်ႇပဵၼ်ပၢင်တိုၵ်းၶႃႈၼႃႇ ယဝ်ႉၵေႃႈပဵၼ်ဝဵင်းလႅၼ်လိၼ် ဢၼ်မီး ပဵၼ်ဝဵင်းဢၼ်ပဵၼ်ၵၢၼ်ပၢႆးမၢၵ်ႈမီးၶွင်ၼႂ်းမိူင်းတႆးႁဝ်း ၼႂ်းမိူင်းမၢၼ်ႈၵေႃႈဝႃႈၼၼ်ႉၶႃႈၼေႃႈ။ ငဝ်းလၢႆးမၼ်းမိူၼ်ႁိုဝ်ၶႃႈၼႆႉ တီႈဝဵင်းမူႇၸေႊၼႆႉ။ ပေႃးမႃးတီႈလၢတ်ႈလွင်ႈပၢင်လိူၵ်ႈတင်ႈ ၼႂ်းမိူင်း ပေႃးတေမႃးလၢတ်ႈလွင်ႈပၢင်လိူၵ်ႈတင်ႈတီႈဝဵင်းမူႇၸေႊၶႃႈၼေႃႈ ဢၼ်ၸတ်းၸုပ်ႈၼိုင်ႈၼႆႉၼႆႉ ၶဝ်ၵူၺ်းၸတ်းလႆႈၵဝ်ႈပွၵ်ႉ ဢၼ်မီးၼႂ်းမူႇၸေႊၼၼ်ႉၶႃႈလႄႈၼေႃႈ။ ၼႂ်းဝဵင်းၵူၺ်းၼၼ်ႉၼေႃႈ။ ၼႂ်းဝဵင်းၼၼ်ႉၶႃႈ။ မိူၼ်ၸိူင်ႉၼင်ႇ မၼ်းတေမီးလၢႆလၢႆတီႈၶႃႈၼေႃႈ။ ၼႂ်းမူႇၸေႊၼႆႉ မၼ်းတေမီးမိူၼ်ၸိူင်ႉၼင်ႇပွတ်း ဢၼ်ပဵၼ်ၸတ်းၶႃႈၼေႃႈ မိူၼ်ၸိူင်ႉၼင်ႇပၢင်ႇသၢႆးၶဝ်ၶႃႈၼႄႇ မိူင်းၵူဝ်းၶဝ်ၶႃႈၼႄႇ ယဝ်ႉၵေႃႈမၢၼ်ႈႁဵဝ်းၶဝ်ၸိူဝ်းၼႆႉ ယဝ်ႉၵေႃႈၼႂ်းၼႃႈတီႈ ဢၼ်ၸုမ်းသိုၵ်းသၢမ်ပီႈၼွင်ႉၶႃႈၼေႃႈ ဢၼ်ၸိူဝ်းၼႆႉၵုမ်းၵမ်ၸိူဝ်းၼႆႉ ဢၼ်သိုၵ်း ဢၼ်သိုၵ်းၵူဝ်းၵၢင်ႉၵုမ်းၵမ်ၸိူဝ်းၼႆႉ ၶဝ်ပဵၼ်ၸတ်းၶႃႈၼေႃႈ။ ၶဝ်ၵေႃႈၸတ်းတီႈၼႂ်းဝဵင်းၶဝ်ၵူၺ်းႁႄ။ ဢၼ်လၢၵ်ႇလၢႆးႁၢမ်ႈတီႈၼႂ်းဝဵင်းဢိင်ႇပူႇၸေႇၼႆႉ ႁၢမ်ႈၶဝ်လွၵ်ႇငိုတ်ႈၵူၼ်းမိူင်းၸိူင်ႉႁိုဝ်ၼႆၸိုင် ယူႇတီႈသိုၵ်းမၢၼ်ႈၶႃႈၼေႃႈ။ လွၵ်ႇငိုတ်ႈၸိူင်ႉႁိုဝ်ၼႆ ပေႃးတေဢမ်ႇၵႂႃႇတွတ်ႈၼႆ တေဢမ်ႇႁဵတ်းပၼ်ပပ်ႉလႅင်ၼႆၶႃႈ။ ပပ်ႉလႅင်ၼႆႉ ႁၢမ်ႈမၼ်းလမ်ႇလွင်ႈတႃႇၵူၼ်းပိုၼ်ႉတီႈ ၵူၼ်းမူႇၸေႊၶဝ်ၶႃႈၼေႃႈ။ ႁဵတ်းၼႆၸိုင် ၶဝ်ယူႇတီႈၼႂ်းၸၢပ်ႈၶႃႈၼေႃႈ၊ တီႈလႅၼ်လိၼ်ၸၢပ်ႈ။ ပေႃးယူႇတီႈလႅၼ်လိၼ်ၸၢပ်ႈၼႆ ၶဝ်လူဝ်ႇၶဝ်ႈမိူင်းၶႄႇ တူၵ်းၶူဝ်းမိူင်းၶႄႇ မႃးၶၢႆမိူင်းၼႆႉ။ ၵၢၼ်မၢၵ်ႈမီးၶဝ်ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶဝ်လွၵ်ႇငိုတ်ႈၸိူင်ႉၼႆယဝ်ႉလႄႈ ၵူၼ်းမိူင်းၵေႃႈႁၢမ်ႈၵူဝ်ၼႃႇၼေႃႈ။ ပေႃးၶဝ်ဢမ်ႇၵႂႃႇတွတ်ႈၼႆ ပေႃးၶဝ်ႁဵတ်းမႃးတႄႉလူးၼၼ်ႉၼႃႇၼေႃႈ၊ ပေႃးၶဝ်ႁဵတ်းမႃးတႄႉ ယဝ်ႉၵေႃႈ ၶဝ်ဢမ်ႇႁဵတ်းပၼ်ဝႂ်ပပ်ႉလႅင်ႁဝ်းၼၼ်ႉလူးၼၼ်ႉၼႃႇၼေႃႈ၊ မၼ်းၵေႃႈႁၢမ်ႈတေယၢပ်ႇတႃႇၶဝ်ၼၼ်ႉၼေႃႈ။ ႁဵတ်းၼႆယဝ်ႉၵေႃႈ ၵူၼ်းမိူင်းပွတ်းပုၼ်ႉၼႆႉ ႁၢမ်ႈဢွၼ်ၵၼ်မႆႈၸႂ်ၶဝ်၊ ဢွၼ်ၵၼ်မႆႈၸႂ်ယဝ်ႉၵေႃႈ ပေႃးမႃးၼိူင်းတူၺ်း မိူဝ်ႈပီ 2020 ၼႆႉၸိုင် တင်းပီၼႆႉၼႆႉၸိုင် ဢဝ်ၵေႃႈ ပီၼႆႉၵေႃႈ ၶႂ်ႈဝႃႈ ဢေႇတႄႉတႄႉၶဝ်။ ၵူၺ်းၵႃႈဝႃႈ ပေႃးမႃးၼိူင်းတူၺ်းတင်း လႃႈသဵဝ်ႈၶဝ်ၼႆႉ တင်းၼွင်ၶဵဝ်ၶဝ်ၸိူဝ်းၼႆႉ ၸိူဝ်းၼႆႉတႄႉ မူႇၸေႊတႄႉ တေၼမ်ႁၼ်ၼမ်ဝႆႉၶဝ် ပေႃးၼိူင်းတူၺ်းၶႃႈၼႃႇ ၸုမ်းၼိုင်ႈၼႆႉၶႃႈ။ ထႅင်ႈၼႆၸိုင် ၵမ်ၵူၼ်းပိုၼ်ႉတီႈၵမ်ၼမ်ၼႆႉ ၶဝ်ၵႂႃႇတွတ်ႈယူႇ။ ၵူၺ်းၵႃႈ ႁၢမ်ႈပဵၼ်လွင်ႈႁိပ်ႇဢီးၶႃႈၼႃႇ မၼ်းၸႂ်ႈသဵင်ၵၢင်ၸႂ်တႄႉၶႃႈ။ ဢၼ်ၵႂႃႇၶေႉၶဵင်ႇၼႆႉၵေႃႈ မီးသွင်ပႃႇတီႇၶႃႈၼေႃႈ။ ယွၼ်ႉပိူဝ်ႈၶဝ်မိပ်ႇဢီးၸိူင်ႉၼႆလႄႈ ၶဝ်တေဢမ်ႇတွတ်ႈပႃႇတီႇပၼ်ၶဝ်၊ ၶဝ်တေတွတ်ႈပၼ်တၢင်ႇဢၼ်ၼႆ ၵူၼ်းမိူင်းၶဝ်တႄႇႁဵတ်းမႃးၸိူင်ႉၼၼ်မႃးၶႃႈ။ ယဝ်ႉၵေႃႈ မိူဝ်ႈၼႆႉၼႆႉၶႃႈၼႃႇ ၼႂ်းဝဵင်းမူႇၸေႊၼႆႉၼႆၸိုင် ၶဝ်တေဢဝ်ႁူမ်ႇလူမ်ႈႁႅင်းႁႅင်းဝႆႉၶႃႈဢေႃႈ။ မီးတေပဵၼ်သွင်သၢမ်သႅၼ်းၶႃႈဢေႃႈ။ သႅၼ်းၼႆႉၵေႃႈ တေပဵၼ်မိူၼ်ၸိူင်ႉဝႃႈ ၶီႇလူတ်ႉ ႁဝ်းဝႃႈၼေႃႈ ယႄးၶဝ်ၼႆႉ ၶဝ်ၶီႇလူတ်ႉ ယဝ်ႉၵေႃႈ လဵပ်ႈဝဵင်းဢႃႇၼေႃႈ ဢဝ်ႁူမ်ႇလူမ်ႈၸိူင်ႉၼၼ်ႁႄ။ ယဝ်ႉၵေႃႈ ထႅင်ႈသႅၼ်းႁၢမ်ႈတေပဵၼ် ယိပ်းဢၼ်သဵဝ်ႈဢၼ်ႁႄႉၸိူင်ႉၼႆ တီႈၼႆႈ ယဝ်ႉၵေႃႈ ပႂ်ႉၸွမ်းတၢင်းၼၼ်ႉၶႃႈၼေႃႈ တင်ႈၸိူင်ႉၼၼ်ပႃးႁႄ။ ယဝ်ႉၵေႃႈ တေမီးထႅင်ႈဢၼ်ႁၢမ်ႈ မိူၼ်ၸိူင်ႉၼင်ႇ ႁဝ်းၶႃႈတေၵႂႃႇ တီႈၸွမ်းႁိမ်းႁူင်း ၸွတ်ႇၶႅပ်းၵၢင်ၸႂ်ၼၼ်ႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈမႃးဝႃႈ မီးသီႇၼႃႈပႅတ်ႇၾၢႆႇၼႆၶႃႈၼႃႇ။ ဢဝ်ၶဝ်ပုၼ်ႉ ဢဝ်ႁူမ်ႇလူမ်ႈဝႆႉၼႆ မၼ်းမီးၸိူင်ႉၼႆဝႆႉၶႃႈဢေႃႈ။ ယဝ်ႉၵေႃႈ ၵူၼ်းဢၼ်လႆႈၵႂႃႇတွတ်ႈၼႆႉ ႁၢမ်ႈပဵၼ်ၵူၼ်းသႅၼ်းလၢႆလၢႆၼႆၸိုင် မိူၼ်ၸိူင်ႉၼင်ႇ ႁဝ်းၶႃႈဝႃႈ ယူႇၼႂ်းပွၵ်ႉၵၢတ်ႇ ၵေႃႈဢမ်ႇလႆႈတွတ်ႈၼႂ်းပွၵ်ႉၵၢတ်ႇ ဢိင်ထောင်ၸုႁဝ်းပဵၼ် ဝႂ်မူးႁူဝ်ႁိူၼ်းႁဝ်းပဵၼ် တၢင်ႇပွၵ်ႉၼႆၵေႃႈ လႆႈၵႂႃႇတၢင်ႇႁဵတ်းတၢင်ႇတီႈၸိူင်ႉၼၼ်ၶႃႈဢေႃႈ။ ၵူၼ်းပိုၼ်ႉတီႈတႃႇၵေႃႉၼႆၵေႃႈ မၼ်းလႆႈၵႂႃႇတွတ်ႈတီႈမၢၼ်ႈဝဵင်းၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼၼ်ၶႃႈဢေႃႈ။ ပွင်ႇဝႃႈတႄႉ ႁဝ်းပဵၼ်ၵူၼ်းပွၵ်ႉၵၢတ်ႇ ၵူၺ်းၵႃႈ လူဝ်ႇတွတ်ႈၶႅပ်းၵၢင်ၸႂ် မၼ်းၵေႃႈတွတ်ႈတီႈပွၵ်ႉမၢၼ်ႈဝဵင်း။ ၸဝ်ႈၶႃႈ ယၢင်ႇၼႆၸိုင် ၶဝ်ဢဝ်ၼႂ်းဢိင်ထောင်ၸုဝႃႈၶႃႈ ၼႂ်းဝႂ်မူးႁူဝ်ႁိူၼ်းၼၼ်ႉၶႃႈၼႃႇ။ ဢေႃႈၶႃႈ ၶဝ်ဢဝ်ဝႃႈၸိူင်ႉၼၼ် ယဝ်ႉၵေႃႈ ၸင်ႇၵွႆႈၵႂႃႇၶိုၼ်းၵႂႃႇ မၢႆႁဝ်းၼႆႉ တေတူၵ်းတီႈလႂ် တေလႆႈၵႂႃႇတွတ်ႈတီႈလႂ်ၼႆ ၶဝ်ၶိုၼ်းပဵၼ်မႃးဝႆႉၸိူင်ႉၼၼ်ၶႃႈဢေႃႈ။ ဢေႃႈ ၼႆႉပဵၼ်ငဝ်းလၢႆးတၢင်းမူႇၸေႊၶႃႈၼေႃႈ။ ၸဝ်ႈၶႃႈ။ ဢေႃႈၶႃႈ မူႇၸေႊတႄႉ မိူဝ်ႈၼၼ်ႉၵေႃႈၶႃႈ ပေႃးဝႃႈၼႆၼႃႇ မူႇၸေႊၵေႃႈ မၼ်းပဵၼ်ပၢင်တိုၵ်းလူးၼေႃႈ။ ပေႃးဝႃႈႁဝ်းမႃးတူၺ်းတၢင်းပွတ်းဢွၵ်ႇၶူင်းၶႃႈၼေႃႈ ႁဝ်းဝႃႈမၼ်းတေပႃး ထႅင်ႈဝဵင်းၵေႃႈပဵၼ်ဝဵင်းမိူင်းသၢတ်ႇၶႃႈ။ ဝဵင်းမိူင်းသၢတ်ႇၼႆႉၼႆႉ ပဵၼ်ၸၼ်ႉၶွင်ၸႄႈတွၼ်ႈၵွၼ်ႇၼႃႇ။ ၵူၺ်းၵႃႈ ၵူၼ်းဢၼ်ၵႂႃႇတွတ်ႈၶႅပ်းၵၢင်ၸႂ်မိူဝ်ႈၼႆႉ ၸွမ်းၼင်ႇဢၼ်လႆႈဢုပ်ႇတင်းၵူၼ်းပိုၼ်ႉတီႈဝႃႈႁိုဝ်လႃႇၼႃႇ တႃႇတေလႅၵ်ႈလၢႆႈဝၢၼ်ႈမိူင်းၼိုင်ႈဢၼ်ၼႆႉ ပၢင်လိူၵ်ႈတင်ႈၼႆႉ မၼ်းလမ်ႇလွင်ႈ။ ၵွပ်ႈပိူဝ်ႈလမ်ႇလွင်ႈၼႆ တႃႇတေလႅၵ်ႈလၢႆႈဝၢၼ်ႈမိူင်းၼႆႉၼႆႉ မၼ်းလူဝ်ႇလႆႈပဵၼ်ၵူၼ်းၼုမ်ႇဢႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်မႃးတွတ်ႈၶႅပ်းၵၢင်ၸႂ်ၼႆႉ ပဵၼ်ၵူၼ်းထဝ်ႈၵမ်ႈၼမ်ဢႃႈၼႆႉ ပဵၼ်ၵူၼ်းထဝ်ႈၵမ်ႈၼမ်။ ဝဵင်းၼႆႉ မၼ်းပဵၼ်ပၢင်တိုၵ်းၵူၺ်း ႁဵတ်းသင်လႄႈ ၵူၼ်းမႃးတွတ်ႈၶႅပ်းၵၢင်ၸႂ် ပဵၼ်ၵူၼ်းထဝ်ႈၵမ်ႈၼမ်ၼႃႇ။ ၽိူဝ်ႇမႃးတူၺ်းဢႃႈၼႆႉ ယွၼ်ႉပိူဝ်ႈ ပိူင်ႁၢပ်ႇထၢမ်းၵၢၼ်သိုၵ်းဢႃႈ ႁႃၵိၼ်လဵင်ႉတွင်ႉယၢပ်ႇဢႃႈၼႆႉ ၵူၼ်းၼုမ်ႇပေႃးမီးဢႃႈ။ ၵွပ်ႈပိူဝ်ႈပဵၼ်ၵူၼ်းထဝ်ႈမႃးတွတ်ႈၶႅပ်းၵၢင်ၸႂ်ၵမ်ႈၼမ်လႄႈၼႆႉ ပိူဝ်ႈၵူၼ်းထဝ်ႈၼႆႉ သၢႆတႃဢမ်ႇပေႃးလီၼေႃႈ၊ တွၼ်ႈၼၼ်ႉ ႁဝ်းပဵၼ်ၵူၼ်းၼုမ်ႇယင်းပဵၼ်ယူႇၼၼ်ႉၼႃႇ။ ႁဵတ်းၼၼ်ၼႆႉ တီႈတွတ်ႈၶႅပ်းၵၢင်ၸႂ် ဢၼ်ပဵၼ်မိူၼ်ၸိူင်ႉဝႃႈ ႁူဝ်သိူဝ်ၼႄႇ ဢေႃႈ သိူဝ်ၽိူၵ်ႇၼႄႇ သၢင်ႇသီႈၼႄႇ ၵုပ်ႉၼႄႇ PPP ၼႄႇ ၼၼ်ႉၼႃႇၶႃႈၼႃႇ။ မၼ်းႁၼ်လီၼၼ်ႉၼႃႇၼေႃႈ။ ၵႂႃႇၵေႃႈ လမ်းလိမ်းလမ်းလိမ်း ႁေ တဵၵ်းႁေ ဢွၵ်ႇမႃးၵူၺ်း ယဝ်ႉၵေႃႈ ဢမ်ႇႁူႉဝႃႈတေငၢၼ်းလႂ်။ ဢၼ်ၼႆႉ သမ်ႉထႅင်ႈဢၼ် ၵႂႃႇတွတ်ႈယူႇ ၵူၺ်းၵႃႈ ၸၢင်ႈပဵၼ်ဢေႇရႃႇဝႃႈၵမ်းၼႃႇ။ ပေႃးၼႆၼႆႉ မၼ်းတေလူင်းမႃးဢၼ်လႂ် ၸွင်ႇတေဢွၵ်ႇမႃး ဢၼ်ၶဝ်ပၼ်ၶႅပ်းၵၢင်ၸႂ်တႄႉတႄႉႁႃႉ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းငမ်းငဝ်းဝႆႉ တေလႆႈဝႃႈႁိုဝ် ဢမ်ႇပေႃးႁၼ်ၸႂ် ၼိူဝ်ပၢင်လိူၵ်ႈတင်ႈ ၶဝ်ႁဵတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈပဵၼ်ၼႆၵေႃႈ ၼၼ်ႉၵေႃႈပဵၼ်တၢင်းပွတ်းဢွၵ်ႇၶူင်း တၢင်းမိူင်းသၢတ်ႇၶႃႈၼေႃႈ။ ႁမ်ႉ ပေႃးမႃးတူၺ်း ပွတ်းၸၢၼ်း တိုၵ်ႉၵိုတ်းထႅင်ႈၶႃႈၼေႃႈ။ ဢေႃႈ ၵိုတ်းထႅင်ႈ။ ပွတ်းၸၢၼ်းၼႆႉ တိုၵ်ႉၵိုတ်းထႅင်ႈၼႆ ႁဝ်းဝႃႈ တူၼ်ႈတီးၶဝ် ဝဵင်းပင်းတလႃႉ ဢၼ်ႁွင်ႉပၢင်လၢၼ်ႉၶႃႈၼေႃႈ။ ဢၼ်ၸိူဝ်းၼၼ်ႉၶႃႈလူး ငဝ်းလၢႆးမိူၼ်ႁိုဝ်ၽွင်ႈ ငိၼ်းဝႃႈၵမ်ႈၽွင်ႈၼႆႉ တိုၵ်ႉဢွၵ်ႇတၢင်းဝႆႉယႃႇယႃႇ ၵူဝ်ဢမ်ႇလႆႈဢွၵ်ႇတၢင်းမိူဝ်းၼႃႈ ၵူဝ်မီးၽွၼ်းတုမ်ႉယွၼ်ႈတၢင်းလင်လႄႈၼႆ လႆႈလုၵ်ႉတၢင်ႇတီႈတၢင်ႇဝဵင်း လႅၼ်ႈမႃးတူၼ်ႈတီး မႃးတွတ်ႈၶႅပ်းၵၢင်ၸႂ် ဢၼ်ၼႆႉၵေႃႈငိၼ်းၶႃႈၼႆႉ။ ငဝ်းလၢႆးမိူၼ်ႁိုဝ်ၽွင်ႈၶႃႈၼၼ်ႉ။ ဢေႃႈၶႃႈ မိူၼ်ၵႃႈ ၸၢႆးၶွၼ်ၸဵင်လၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ တၢင်းမိူင်းပွၼ်ၼႆႉၵေႃႈ ၶႃႈၶႂ်ႈၽိူမ်ႉလၢတ်ႈထႅင်ႈဢိတ်းၼိုင်ႈၶႃႈၼႃႇ။ ဢေႃႈ မိူင်းပွၼ်မီးထႅင်ႈၶႃႈလူးၼေႃႈ။ မိူင်းပွၼ်ၼႆႉၵေႃႈ လႆႈထၢမ်ဝႃႈ ၽိူဝ်ႇၵၼ်ၼဵၵ်း ဢၼ်တီႈႁဝ်းပႃႇတီႇ ဢၼ်ႁဝ်းၵႂႃႇတွတ်ႈႁေ တၼ်းႁၼ်ယူႇႁႃႉ မၼ်းတူၵ်းၵႂႃႇၼႂ်းလွၵ်းၼၼ်ႉ မၼ်းတူၵ်းၵႂႃႇတၢင်ႇၸႂ် ဢၼ်ႁဝ်းတွတ်ႈၼၼ်ႉၶႃႈၼႃႇၼေႃႈ ဢၼ်ႁဝ်းၼဵၵ်းႁေ ဢမ်ႇတၼ်းႁၼ်ၶႃႈဝႃႈ။ ဝၢၼ်ႈဝဵင်းၶဝ် ႁႂ်ႈမၼ်းၸဵဝ်းၸဵဝ်းၼႆၵေႃႈ မၼ်းၵေႃႈဢမ်ႇပဵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇပွတ်းဝၢၼ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ ၵူၼ်းမိူင်းၶဝ်ၼႆႉ ၶဝ်ၵူဝ်ဢီႈသင်ၼႆၸိုင် ၶဝ်မႆႈၸႂ်လွင်ႈႁူမ်ႇလူမ်ႈၶႃႈၼေႃႈ။ ႁဵတ်းၼႆၸိုင် မၼ်းပႃး 21 ဢိူင်ႇလႄႈ ၵမ်ႈၼမ်ၼႆႉ တေပဵၼ်ပွတ်းဝၢၼ်ႈ ပေႃးပွတ်းဝၢၼ်ႈၼႆၶဝ် မၼ်းဢမ်ႇမိူၼ်ၼႂ်းဝဵင်းၶႃႈၼေႃႈ။ လွင်ႈႁူမ်ႇလူမ်ႈ မၼ်းဢမ်ႇပေႃးမီးတႄႉတႄႉၼႆလႄႈ ၶဝ်ၵေႃႈဢမ်ႇပေႃးႁတ်းၵႂႃႇၶႃႈဢေႃႈ။ ပဵၼ်ၸိူင်ႉၼၼ်။ ဢေႃႈၶႃႈ ၼႆႉပဵၼ်တၢင်းၼွင်ၶဵဝ်ၶႃႈၼေႃႈ။ ၸဝ်ႈၶႃႈ။ ၵမ်းၼႆႉ ၶႃႈသမ်ႉၶႂ်ႈဢုပ်ႇထႅင်ႈဢၼ် ပွတ်းဢွၵ်ႇၶူင်း ႁဝ်းၵေႃႈၵိုတ်းယူႇဝဵင်းၶႃႈၼႃႇ။ သမ်ႉၵိုတ်းဝဵင်းလႂ်ၼႆ ပဵၼ်ဝဵင်းတႃႈၶီႈလဵၵ်း။ တႃႈၶီႈလဵၵ်းၶႃႈၼေႃႈ။ တႃႈၶီႈလဵၵ်းၼႆႉ မၼ်းသမ်ႉပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ်ၶႃႈၼေႃႈ၊ တိတ်းၸပ်းလႅၼ်လိၼ်တၢင်းမိူင်းထႆး။ ယဝ်ႉၵေႃႈသမ်ႉ ယွၼ်ႉသင်လႃႇ ယွၼ်ႉသင်လႄႈ ၶႂ်ႈလၢတ်ႈၼႄတႃႈၶီႈလဵၵ်းၼႃႇၼႆ မိူဝ်ႈၵႆႈတင်းၵူၼ်းမိူင်းပိုၼ်ႉတီႈႁဝ်းဢုပ်ႇၵၼ် မိူဝ်ႈဝႃးၵၢင်ၶမ်ႈၼႆႉ တီႈဝဵင်းလိူဝ်ႇမၼ်းတလေးၼႆႉၵေႃႈ ၺႃးမၢၵ်ႇသျွတ်ႉဢႃႇ သျွတ်ႉတႆႈတူၵ်းၼႆႉ ၺႃးပွႆႇၶႃႈၼေႃႈ ပဵၼ်သီႇလုၵ်ႈ။ ၵမ်းၼႆႉ တၢင်းလႅၼ်လိၼ် တၢင်းမိူၼ်ၸိူင်ႉတၢင်းမိူင်းမွၼ်းၶဝ် တၢင်းမိူင်းယၢင်းၽိူၵ်ႇ တၢင်းမျႃႉဝတီႇ ၸိူဝ်းၼၼ်ႉၵေႃႈ ငိၼ်းၼၼ်ႉၶႃႈၼေႃႈ။ လိူဝ်သေၼၼ်ႉၵေႃႈ တၢင်းမိူင်းယၢင်းလႅင် တၢင်းလွႆၵေႃႇ ၸိူဝ်းၼႆႉၵေႃႈ မီးလွင်ႈပွႆႇသျွတ်ႉတႆႈတူၵ်း။ ပေႃးၼႆၼႆႉ ဝဵင်းဢၼ်လႅၼ်လိၼ် တိတ်းၸပ်းလႅၼ်လိၼ်ၼႆႉ ၺႃးၼၼ်ႉၶႃႈၼေႃႈ။ တႃႈၶီႈလဵၵ်းၼႆႉ ပဵၼ်သင်ၼႆသေတႃႉၵေႃႈ ၶဝ်မႆႈၸႂ်ၶဝ်ဢႃႇ တႃႇတေၵႂႃႇတွတ်ႈ။ ၵမ်းၼႆႉ ၶႃႈၸူးထၢမ်တူၺ်းတၢင်းၵူၼ်းၼုမ်ႇၼေႃႈ မႂ်းၸွင်ႇၵႂႃႇတွတ်ႈႁႃႉ တႄႉၵေႃႈၼႃႇ ၶႃႈၵေႃႈၸူးထၢမ်တူၺ်း ဝႃႈႁၢင်ႈလႃႇၼႆ ဢမ်ႇၵႂႃႇဝႃႈ ၵႂႃႇ ယွၼ်ႉသင်လႄႈ ဢမ်ႇၵႂႃႇ ၶႃႈၸူးဝႃႈ မၼ်းဝႃႈၼႃႇ ပၢင်လိူၵ်ႈတင်ႈဢၼ်ၼႆႉၼႆဝႃႈ သိုၵ်းမၢၼ်ႈၼႆႉ မၼ်းႁဵတ်းဢဝ်ၼႃႈဢဝ်တႃမၼ်းၵူၺ်း ႁဵတ်းႁၢင်ႈ တႃႇတေသျူဝ်းၼႄၼွၵ်ႈမိူင်းၶႃႈၼေႃႈ။ သမ်ႉထႅင်ႈဢၼ် မၼ်းၶတ်းၸႂ်တႃႇႁႂ်ႈဢမ်ႇၼၢတ်ႈၶွင်သိုၵ်းမၢၼ်ႈၼႆႉ ယိုၼ်းယၢဝ်းၵႂႃႇၶၢဝ်းမိူဝ်းၼႃႈ။ ပွင်ႇဝႃႈၼႆႉ မၼ်းပဵၼ်ပၢင်လိူၵ်ႈတင်ႈ ႁဵတ်းၼႃႈတိူဝ်းပၢင်လိူၵ်ႈတင်ႈဢၼ်ပွမ်ၵူၺ်း။ တူဝ်မၼ်းယင်းမၵ်းမၼ်ႈဝႃႈ ပၢင်ၼႆႉပဵၼ်ပၢင်လိူၵ်ႈတင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵႂႃႇတွတ်ႈမၼ်း မီးတႄႉမီးယူႇ ၼႆၵေႃႈ ၶႂ်ႈဝႃႈ မိူၼ်မိူဝ်ႈၵႆႈၼႆႉ ပဵၼ်ၵူၼ်းထဝ်ႈ ၵူၼ်းဢမ်ႇပေႃးႁူႉ။ ၵမ်းၼႆႉ မၢင်ၵေႃႉသမ်ႉဝႃႈ ႁူႉ တေၵႂႃႇတွတ်ႈၶႃႈဝႃႈၼႃႇ တေၵႂႃႇတွတ်ႈၼႆၼၼ်ႉ ၵမ်ႈၽွင်ႈပဵၼ်ၵူၼ်းၼုမ်ႇ ၶဝ်ဢမ်ႇပေႃးသူၼ်ၸႂ်ၶႃႈလူးၼေႃႈ။ တေၵႂႃႇတွတ်ႈၼႆ ၶႂ်ႈမိူၼ်တင်းမူႇၸေႊၶဝ်ဝႃႈ ႁူင်းတွတ်ႈၶႅပ်းၵၢင်ၸႂ်ၵေႃႈ မီးတင်းၼႆၼႆ။ ယဝ်ႉၵေႃႈ ၸိူဝ်းဢၼ်ႁၼ် ၵမ်းၼႆႉ ဢမ်ႇႁၼ်ႁူင်း ပေႃးသူယူႇ ယၢင်ႇၵေႃႈ ပွၵ်ႉမႄႈၶၢဝ်ၼႃႇ ပွၵ်ႉသၢႆးၶၢဝ်ၼႆႉ သၼ်သၢႆးၼႆႉၼၼ်ႉၼႃႇ ပေႃးသၼ်သၢႆးတႆးၼႆႉ လႆႈၵႂႃႇတီႈၼႆႈ သၼ်သၢႆးလိုဝ်ႉ ၵႂႃႇၵႃႈၼႆႈ ႁူႉယဝ်ႉ ၵမ်းၼႆႉ ၵႂႃႇႁွတ်ႈႁူင်းတွတ်ႈၶႅပ်းၵၢင်ၸႂ်ဢႃႇ ၸိုဝ်ႈမၼ်းဢမ်ႇပႃးၶႃႈဝႃႈ။ ပွင်ႇဝႃႈၼႆႉ မၢင်ၵေႃႉၼႆႉ ယင်းဢမ်ႇႁူႉဝႃႈ မိူဝ်ႈၼႆႉပဵၼ်ပၢင်လိူၵ်ႈတင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ပၢင်လိူၵ်ႈတင်ႈၼႆႉ ၸိုဝ်ႈၸႂ်ႈၵေႃႈယဝ်ႉ ဢမ်ႇၸိုဝ်ႈၸႂ်ႈၵေႃႈယဝ်ႉ မဵဝ်းႁဝ်းပဵၼ်ၽူႈသိုဝ်ႇၶၢဝ်ႇ ၵူဝ်ပိူၼ်ႈပူၼ်ႉပႅၼ်ၼိူဝ်ၵူၼ်းမိူင်းဢႃႇ။ ၶွင်ပိူဝ်ႈ ၶေႃႈၸုၵ်းမၼ်ႈၶွင်ၸုမ်းႁဝ်းၼႆႉ ပဵၼ်ၶေႃႈၶၢၼ်ပၢၵ်ႇ တႅမ်ႈၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်းၶႃႈလူးၼေႃႈ။ ၼင်ႇႁိုဝ်ၵူၼ်းမိူင်းတေဢမ်ႇၺႃးပူၼ်ႉပႅၼ်သုၼ်ႇလႆႈ တႄႇၵႂႃႇၵူႈလွင်ႈလွင်ႈတႄႉ ႁဝ်းၵေႃႈတိုၼ်းလႆႈႁၢႆးငၢၼ်းၶၢဝ်ႇယူႇၼၼ်ႉၶႃႈၼေႃႈ။ ၵေႃႈပိူၼ်ႈလၢတ်ႈၵေႃႈ ၵမ်းတေယဝ်ႉထႅင်ႈၶႃႈၼေႃႈ။ ပွတ်းၸၢၼ်းၼႆႉ လႅပ်ႈၵိုတ်းဝဵင်းၶႃႈၼႆႉၶႃႈ ပေႃးၶႃႈဢမ်ႇလိုမ်းလႆႈ ငိၼ်းဝႃႈ ထုင်ႉယႃႈၶၼ်းဝၢၼ်ႁဝ်းၼေႃႈ ဝဵင်းလၢင်းၶိူဝ်း ဝဵင်းလၢင်းၶိူဝ်းၼႆႉ မိူၼ်ႁိုဝ်ၽွင်ႈၶႃႈၼႃႇ။ မၢင်ၵမ်းဢဝ်ငိၼ်းဝႃႈ ငိၼ်းမူႇသႂ်ႇႁိူဝ်းဝႃႈ ၵပ်းသိုပ်ႇပေႃးဢမ်ႇၶႂ်ႈလႆႈ လႅင်းၾူၼ်း ဢိၼ်ႇထႃႇၼႅတ်ႉ ၶဝ်ဢမ်ႇပေႃးလီ ဢမ်ႇႁူႉၼႆ ႁဝ်းငိၼ်းၸိူင်ႉၼၼ်ဝႆႉလႄႈ။ ၶႃႈ ၶႂ်ႈလၢၵ်ႇလၢႆးဝႆႉၶႃႈၼေႃႈ တၢင်းဝဵင်းလၢင်းၶိူဝ်းၼႆႉ ၵပ်းသိုပ်ႇၵေႃႈ လႅင်းဢိၼ်ႇထႃႇၼႅတ်ႉဢမ်ႇပေႃးလီၶႃႈ။ လႅင်းဢိၼ်ႇထႃႇၼႅတ်ႉၵေႃႈဢမ်ႇလီ လႅင်းၾူၼ်းၵေႃႈဢမ်ႇလီၶႃႈဢႃႈ။ လႆႈဝႃႈ ဝၼ်းပၢင်လိူၵ်ႈတင်ႈလူးၶႃႈယဝ်ႉ တေလႆႈဝႃႈၼႆၶႃႈၼေႃႈ။ ယွၼ်ႉၵူဝ်ၶၢဝ်ႇငၢဝ်းႁူဝ်ႁႃႉ သင်ႁႃႉတႄႉၵေႃႈ ၵူၼ်းမိူင်းၵေႃႈဢမ်ႇမေႃလၢတ်ႈၼၼ်ႉၶႃႈၼႃႇ ၵေႃႈလၢမ်းၶၢတ်ႈဝႃႈ ယွၼ်ႉပဵၼ်ပၢင်လိူၵ်ႈတင်ႈလႄႈ လႅင်းၾူၼ်းလႄႈ ဢိၼ်ႇထႃႇၼႅတ်ႉ ၶၢတ်ႇပဵၼ်ၵမ်းပဵၼ်ၵမ်းၼၼ်ႉၶႃႈၼႃႇၼေႃႈ။ ၶႃႈလႆႈႁၼ်လၢၵ်ႇလၢႆးထႅင်ႈဢၼ်ၶႃႈ တၢင်းမိူင်းတႆးပွတ်းၸၢၼ်းၼႆႉၼၼ်ႉၶႃႈၼႃႇၼေႃႈ။ လူတ်ႉၶႄၾႆးၶႃႈ။ လူတ်ႉၶႄၾႆး ၵူႈပွၵ်ႈၼႆႉ တႄႉလႆႈငိၼ်းဝႃႈ ၶဝ်ဢမ်ႇပၼ်ဢဝ်ၶဝ်ႈ ၸဵမ်ဢဝ်ၾူၼ်း ၸဵမ်ဢဝ်ၵမ်ၸိုမ်း ပႆႇယဝ်ႉၵေႃႈ ၸေႈၸိူဝ်းၼႆႉၶႃႈၼေႃႈ ႁၢမ်ႈၵူႈမဵဝ်း တေဢမ်ႇပၼ်ၶဝ်ႈ။ ဢၼ်ၼႆႉ လၢၵ်ႇလၢၵ်ႇလၢႆးလၢႆးမႃး ႁၢမ်ႈဝႃႈ ၾႆးၶိတ်ႇၵေႃႈ တေဢမ်ႇလႆႈပၼ်ဢဝ်ၶဝ်ႈၵႂႃႇၶႃႈဝႃႈ။ ၾႆးၶိတ်ႇၵေႃႈဢမ်ႇလႆႈဢဝ် ၸဝ်ႈၶႃႈ။ ပႆႇယဝ်ႉၵေႃႈ ၸွမ်း ၶႂ်ႈဝႃႈ ထၢမ်တူၺ်းလၢႆဝဵင်းၶႃႈ မိူၼ်ၸိူင်ႉ ဝဵင်းပၢင်လူင်ႁႃႉ ဝဵင်းမိူင်းပွၼ်ႁႃႉ တၢင်း တူၼ်ႈတီး တူၼ်ႈတီး လွႆလႅမ် ၸိူဝ်းၼႆႉၵေႃႈ လူတ်ႉၶႄၾႆးၼႆႉတႄႉ တိုၼ်းမီး ႁႄႉၵေႃႈ ပၼ်ႇၵႂႃႇပၼ်ႇမႃးယူႇၼၼ်ႉၶႃႈၼႃႇ။ ဢၼ်ၼႆႉတႄႉၵေႃႈ လႆႈဝႃႈ လၢၵ်ႇလၢႆးၼၼ်ႉၶႃႈၼႃႇ။ ၾႆးၶိတ်ႇဢွၼ်ႇၵေႃႈ ဢမ်ႇလႆႈဢဝ်ၶဝ်ႈၼၼ်ႉၶႃႈၼႃႇ။ ပွင်ႇဝႃႈ လႆႈၶဝ်ၵူဝ် လၢႆၸိူဝ်ႉလၢႆမဵဝ်း ဢဝ်လွင်ႈႁူမ်ႇလူမ်ႈ လႆႈဝႃႈ ပိူဝ်ႈလွင်ႈႁူမ်ႇလူမ်ႈ တၢင်းမိူင်းတႆးပွတ်းၸၢၼ်းၼႆႉတႄႉ ၶဝ်တေဢဝ်လူတ်ႉၶႄၾႆးၵၼ်ၼမ်ၶႃႈၼႃႇ။ လွင်ႈႁူမ်ႇလူမ်ႈ မိူၼ်ၸိူင်ႉသိုၵ်းဝႃႈ ယႄးပလိၵ်ႈႁႄႉတႄႉၵေႃႈ ဢမ်ႇပေႃးလႆႈႁၼ်ႁၢဝ်ႈႁႅင်းၵၼ်ၼၼ်ႉဢေႃႈၶႃႈ။ ၶႃႈ ပေႃးၼႆတႄႉ တွၼ်ႈပွတ်းၸၢၼ်းၼေႃႈၶႃႈၼေႃႈ။ ၸဝ်ႈၶႃႈ။ ပွတ်းႁွင်ႇၼႆႉၶႃႈၼေႃႈ မီးသၢမ်ဝဵင်းၵူၺ်း ၼႆသေတႃႉၵေႃႈ ဢၼ်မၼ်းပႅၵ်ႇပိူင်ႈၵၼ်ၼႃႇ မိူဝ်ႈ 2020 ၼၼ်ႉၵေႃႈ ဢၼ်ၶႃႈဢမ်ႇလႆႈဢုပ်ႇထၢမ်မႅၼ်ႈၶႃႈၼေႃႈ ယူႇတီႈၶုၼ်ၶိင်းဢေႃႈၼႆ ဢၼ်ၶႂ်ႈလၢတ်ႈမီးသင်ၽွင်ႈၶႃႈၼႃႇ။ ဢၼ်ၶႂ်ႈလၢတ်ႈတႄႉၵေႃႈၼႆ ၵူၼ်းမိူင်းတီႈလႃႈသဵဝ်ႈၶႃႈၼေႃႈ ၶဝ်ႁၼ်ထိုင်ၸိူင်ႉႁိုဝ်ၼႆ မိူဝ်ႈ 2020 ၼၼ်ႉတႄႉၵေႃႈ ၵူၼ်း တႃႇတေၵႂႃႇတွတ်ႇၶႅမ်ႉၵၢင်ၸႂ်ၼႆႉ ဢမ်ႇလႆႈမႃးသေႃႇသူၼ်းၼၼ်ႉၶႃႈၼေႃႈ။ ဢမ်ႇလႆႈမႃးသေႃႇသူၼ်းၼႂ်းပွၵ်ႉ ဢမ်ႇလႆႈမႃး ၵမ်းၵမ်းလႆႈမႃးတၵ်ႉၼၼ်ႉၶႃႈၼေႃႈ။ ဢမ်ႇၵမ်းၵမ်းလႆႈမႃးတၵ်ႉၸိူင်ႉၼႆႁေ ယဝ်ႉၵေႃႈ ၵူၼ်းၸိူဝ်းဢၼ်ပႃးသဵၼ်ႈဝႆႉၸိူဝ်းပုၼ်ႉၵေႃႈ ၶဝ်တေဝႃႈ ၶဝ်တိုၼ်ႇတဵၼ်ႈၶႃႈ တိုၼ်ႇတဵၼ်ႈၼေႃႈ တိုၼ်ႇတဵၼ်ႈ ယဝ်ႉၵေႃႈ တူင်ႉတိုၼ်ႇၶႃႈၼေႃႈ တူင်ႉတိုၼ်ႇဝႃႈ ၵႂႃႇတူၺ်းၸွင်ႇပႃးၸိုဝ်ႈႁဝ်းၼႄႇ ၸွင်ႇပႃးၸိုဝ်ႈႁဝ်း ယဝ်ႉၵေႃႈ ပေႃးဢမ်ႇပႃးႁဝ်းတေလႆႈႁိုဝ်ၼႆ မိူဝ်ႈတၢင်းၼႆႉ မၼ်းမီးၸိူင်ႉၼၼ်ၶႃႈၼေႃႈ။ တႄႉလူၺ်ႈတႄႉၵေႃႈ ၶဝ်ဢမ်ႇၸႂ်ႈၸိူင်ႉၼႆၶႃႈၼႃႇ။ မၼ်းၸိူင်ႉဝႃႈ ၶႂ်ႈပႃးဢမ်ႇပႃးၶႂ်ႈယဝ်ႉဢႃႈ သဵၼ်ႈႁဝ်းၼႆႉၼႆ ၵူၼ်းမိူင်းၼႆႉ မၼ်းတိုၼ်းသူၼ်ၸႂ်ႁဝ်းလႄႈၼေႃႈ။ ယၢင်ႇၼႆၼႆႉ ၶဝ်ၵေႃႈၶိုၼ်းမႃး မၼ်းၶိုၼ်းၶႂ်ႈမႃး မိူၼ်ၸိူင်ႉဝႃႈ သူၼႆႉ တိုၼ်းလႆႈၵႂႃႇတွတ်ႇ မႃးပၼ်ၼေႃႈ မၼ်းပဵၼ်ၸိူင်ႉၼႆဝႆႉၶႃႈ ပဵၼ်လၢႆးတဵၵ်းၸိူင်ႉၼၼ်ၼႃႇၶႃႈၼေႃႈ။ ၵေႃႈမႃးသေႃႇသူၼ်းပဵၼ်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ၶႃႈၶႂ်ႈဢုပ်ႇတူၺ်းၼၢင်းမူႇသႂ်ႁိူင်းထႅင်ႈဢၼ် ယွၼ်ႉဝႃႈ ၸဵမ်ၵၢင်ၼႂ်ၼေႃႈ မူႇသႂ်ႁိူင်းၵေႃႈ လႆႈတူၺ်းဢၢၼ်ႇၼႆ ဢၼ်ဢွၼ်ၸတ်းပၢင်လိူၵ်ႈတင်ႈၼႆႉ ပဵၼ်ၸွမ်ၸိၵ်းသိုၵ်းမၢၼ်ႈၶႃႈၼေႃႈ။ ၸႂ်ႈၶႃႈ။ မိၼ်းဢွင်ႇလၢႆႇ ဢၼ်ၼႆႉၶႃႈလူး ပၢင်လိူၵ်ႈတင်ႈ မၼ်းၵႆႉဝႃႈ ပၢင်လိူၵ်ႈတင်ႈပွၵ်ႈပုၼ်ႉၼႆႉ ၵိၼ်ၸိၵ်းတွၵ်ႇၸွၵ်းၵၼ်ၼႆ ပၢင်လိူၵ်ႈတင်ႈပွၵ်ႈၼႆႉၼႃႇ မၼ်းၸွင်ႇဝႃႈ ႁင်းသိုဝ်ႇၶၢဝ်ႇတၢင်ႇဢၼ်ၼၼ်ႉၵေႃႈ ၸွင်ႇလႆႈထွမ်ႇမႅၼ်ႈ ဢၼ်မၼ်းလၢတ်ႈဢေႃႈၶႃႈ မိူဝ်ႈၼႆႉ။ လႆႈ မိူဝ်ႈၼႆႉတႄႉ လႆႈႁၼ်တီႈၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇတီႈ BBC ၼၼ်ႉၶႃႈၼႃႇၼေႃႈ။ ပၢင်လိူၵ်ႈတင်ႈပွၵ်ႈၼႆႉတႄႉ ပဵၼ်ပၢင်လိူၵ်ႈတင်ႈ ထၢင်ႇႁၢင်ႈလႄႈပဵၼ်ထမ်းၼႆၶႃႈဝႃႈ။ ပဵၼ်တပ်ႉမတေႃႇၵေႃႉဢွၼ်ၼမ်း ႁဵတ်းလႄႈ တေဢမ်ႇပၼ်ၸိုဝ်ႈလူႉ မိူၼ်မိူဝ်ႈပီ 2020 ၼၼ်ႉၶႃႈၼႃႇ။ မိူဝ်ႈပီ 2020 ၼၼ်ႉတႄႉ လႆႈဝႃႈၸိုဝ်ႈလူႉတႄႉတႄႉဝႃႈဝႃႈႁႄႉၶႃႈဝႃႈ။ ယွၼ်ႉၼၼ် ႁဵတ်းႁႂ်ႈၸိုင်ႈမိူင်းလႆႈတၢင်းဢၢႆ ယွၼ်ႉပၢင်လိူၵ်ႈတင်ႈမိူဝ်ႈ 2020 ၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ် သင်ၸိူဝ်ႉဝႃႈ ယဝ်ႉၵႂႃႇတင်းသၢမ်ၸုပ်ႈၼႆႉႁေ မၼ်းတၢင်ႇပဵၼ်ထမ်းႁေၼႆ တၢင်ႇၵႆထတ်းသၢင်မၼ်းထႅင်ႈၵမ်းၼိုင်ႈၼၼ်ႉၶႃႈၼႃႇ။ ဢေႃႈ ဢၼ်ၼႆႉ တွပ်ႇဝႆႉတီႈ BBC။ ၸႂ်ႈၶႃႈ။ ဢေႃႈၶႃႈ ၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးပၢင်လိူၵ်ႈတင်ႈ ၼႂ်းမိူင်းတႆး တႃႇ 12 ၸႄႈဝဵင်း ဢၼ်ႁဵတ်းၼႂ်းၸုပ်ႈၼိုင်ႈၼႆႉၶႃႈၼေႃႈ။ မၼ်းၵေႃႈတေမီးထႅင်ႈ ၸုပ်ႈသွင် ၸုပ်ႈသၢမ်ၶႃႈၼေႃႈ မိူၼ်မူႇသႂ်ႁိူင်းဝႃႈမိူဝ်ႈၵႆႈ။ ဢၼ်ၼႆႉၵေႃႈ ၵူၼ်းၼုမ်ႇႁဝ်း ၸိူဝ်းဢၼ်လဵပ်ႈႁဵၼ်းၵၢၼ်မိူင်း လၢတ်ႈၼၼ်ႉၶႃႈၼေႃႈ။ မိုဝ်းဢၼ်ဢဝ်မၢၵ်ႇမိုဝ်းၸိုၼ်းယၢမ်းႁေ ႁဵတ်းႁႂ်ႈၵူၼ်းမိူင်းတၢႆယူႇ ဢၼ်သၢင်ႈပၢင်တိုၵ်းယူႇၼႂ်းမိူင်း ႁဵတ်းႁႂ်ႈလိူတ်ႈၼွင်းယူႇၼႆႉ ၸွင်ႇမၼ်းတေႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ႁႃႉ၊ မၼ်းမီးၼမ်ႉၸႂ်တႄႉယူႇႁႃႉ။ ဢၼ်ၼၼ်ႉၵေႃႈ ပဵၼ်ၵႂၢမ်းထၢမ် ဢၼ်ၵူၼ်းၼုမ်ႇ ဢၼ်ၸိူဝ်းလဵပ်ႈႁဵၼ်းၵၢၼ်မိူင်း။ ယဝ်ႉၵေႃႈ မိူၼ်မိူဝ်ႈၵႆႈ ဢၼ်ၸၢႆးၶုၼ်ၶိင်းလၢတ်ႈဝႃႈ ၵူၼ်းမိူင်းၼႆႉ ဢမ်ႇပေႃးသူၼ်ၸႂ်ပၢင်လိူၵ်ႈတင်ႈ ၵူမ်ႈဢဝ်ဝူၼ်ႉတႃႇ လႆႈဝူၼ်ႉတႃႇသၢႆၸႂ် တေယူႇလွတ်ႈၵူၺ်း လွင်ႈၵိၼ်ယမ်ႉၵူၺ်းၼၼ်ႉၶႃႈၼေႃႈ။ မိူၼ်မူႇသႂ်ႁိူင်းဝႃႈၵႂႃႇမိူဝ်ႈၵႆႈၵေႃႈ ၵူမ်ႈၵႃႈၺႃးလွင်ႈလွၵ်ႇငိုတ်ႈ ႁႂ်ႈၵႂႃႇတွတ်ႈၶႅပ်းၵၢင်ၸႂ်ၵူၺ်း။ ပိူဝ်ႈဢမ်ႇတွတ်ႈၶႅပ်းၵၢင်ၸႂ်ၼႆ ၵမ်းမႃး ဢမ်ႇဢွၵ်ႇပၼ်ဝႂ်ႁပ်ႉႁွင်း တႃႇၶိုၼ်ႈႁဵတ်းၼိူဝ်သင်ၼၼ်ႉၶႃႈၼေႃႈ။ ၵေႃႈတေမီးလၢႆလၢႆတီႈ လၢႆလၢႆမဵဝ်းၶႃႈၼေႃႈ။ ၵူၺ်းၵႃႈ ပၢင်လိူၵ်ႈတင်ႈၼႆႉၼႆ ၸုပ်ႈၼိုင်ႈၼႆႉ ၽႂ်တေပေႉ ၽႂ်တေသုမ်း ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈထၢမ်တူၺ်း ဢၼ်ဝႃႈ မႄႈယုင်ႇမူး ၽူႈပႂ်ႉႁူင်းတွတ်ႈၶႅပ်းၵၢင်ၸႂ် မၼ်းၸဝ်ႈဝႃႈ တႅၼ်းၽွင်းၸႄႈမိူင်း ဢၼ်ဝႃႈ ပီႇၼႄႇလုတ်ႉတေႃႇ ယဝ်ႉၵေႃႈ တႅၼ်းၽွင်းၵူၼ်းမိူင်း ဢၼ်ဝႃႈ ပီႇတူႉလုတ်ႉတေႃႇ ၼၼ်ႉတႄႉၵေႃႈ ၸွမ်းၼင်ႇ တေပိုၼ်ၽၢဝ်ႇ ဢမ်ႇပိုၼ်ၽၢဝ်ႇတႄႉ ဢမ်ႇႁူႉ။ ၵူၺ်းၵႃႈ ၼႂ်းၸုမ်းၶဝ်တႄႉၵေႃႈ တေၸၢင်ႈႁူႉလႆႈယူႇ ၼႆသေတႃႉၵေႃႈ တႅၼ်းၽွင်းၸိူဝ်ႉၸၢတ်ႈၼေႃႈ ဢၼ်ၼႆႉ ဢမျိုးသားလွှတ်တော် ဢၼ်ၼၼ်ႉတႄႉၵေႃႈ တေပႆႇၸၢင်ႈႁူႉ တေလႆႈပႂ်ႉတေႃႇတွတ်ႈၶႅပ်းၵၢင်ၸႂ် တင်းသၢမ်ၸုပ်ႈ ၸင်ႇလႆႈတေႁူႉလႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ငဝ်းလၢႆးမၼ်း ၵူၺ်းၵႃႈ တေမႃးၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈပႂ်ႉတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၶႃႈ ပေႃးဝႃႈတွတ်ႈၶႅပ်းၵၢင်ၸႂ်ယဝ်ႉ ပဵၼ်ပၢင်လိူၵ်ႈတင်ႈယဝ်ႉၶႃႈၼေႃႈ။ ပၢင်လိူၵ်ႈတင်ႈၼႆႉ ပဵၼ်ဢၼ်လမ်ႇလွင်ႈ တွၼ်ႈတႃႇဝၢၼ်ႈမိူင်းၼိုင်ႈဢၼ်ၶႃႈၼႃႇ။ တႃႇတေပွင်သၢင်ႈဝၢၼ်ႈမိူင်းသမ်ႉ သၽႃးၼႆႉ လူဝ်ႇလႆႈမီးၶႃႈၼေႃႈ။ သၽႃးၼႆႉ ပဵၼ်ၵႂၢမ်းတႆး လုတ်ႉတေႃႇၼႆႉ ၵမ်ႈၽွင်ႈႁွင်ႉလုတ်ႉတေႃႇၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတင်းၼမ်ၶႃႈ ဢၼ်ႁဝ်းလႆႈဢုပ်ႇၵပ်းသိုပ်ႇၸူးၵူႈဝဵင်း ၶဝ်ၵေႃႈမႆႈၸႂ်ၶႃႈဢေႃႈ။ ပေႃးဝႃႈပၢင်လိူၵ်ႈတင်ႈပဵၼ်ၵႂႃႇယဝ်ႉ ပၢင်လိူၵ်ႈတင်ႈပဵၼ်ၵႂႃႇယဝ်ႉ ၸႂ်ႈယဝ်ႉဢႃႈ။ ၵူၺ်းၵႃႈ မိူဝ်ႈၽွင်းလိူၵ်ႈယူႇၼၼ်ႉ ဝႃႈ ပေႃးဝႃႈၶႅပ်းၵၢင်ၸႂ်လူင်ႈၼႃႈၵေႃႈ မိူၼ်မိူဝ်ႈဝႃးမိူဝ်ႈသိုၼ်း ႁဝ်းလႆႈႁူႉၼႆႉ သၢင်ႇသီႈလႆႈၵမ်ႈၼမ် သၢင်ႇသီႈသမ်ႉပဵၼ်ၽႂ် ၽၢႆႇလင်မၼ်းသမ်ႉ ၽႂ်ယူႇဝႆႉ ပဵၼ်သိုၵ်းမၢၼ်ႈၶႃႈၼႃႇၼေႃႈ။ ပေႃးၼႆၼႆ ပၢင်လိူၵ်ႈတင်ႈၼႆႉ ၽႂ်တေပေႉ ယဝ်ႉၵေႃႈ ၽႂ်တေမႃးၶိုၼ်ႈလုမ်းသၽႃး ပွၵ်ႈၼႆႉ မၼ်းႁူႉဝႆႉဢႃႈ မၼ်းႁၢင်ႈႁႅၼ်းဝႆႉဢႃႈ ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵူၼ်းမိူင်းၼႆႉ တိုၵ်ႉမႆႈၸႂ်ဢေႃႈၶႃႈ။ ပေႃးဝႃႈမီးပၢင်ၵုမ်လူင်သၽႃးမႃးၼႆၸိုင် ၽႂ်သမ်ႉတေပဵၼ်လႃႇ ၸွမ်ပွင်ၸိုင်ႈ သမ္မတ၊ ၽႂ်သမ်ႉတေပဵၼ်လႃႇ ၽၢႆႇ ရှမ်းပြည်နယ်ဝန်ကြီးချုပ် ၸွမ်ပွင်ၸိုင်ႈ တွၼ်ႈတႃႇမိူင်းတႆးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႃႇ လၢႆသိုပ်ႇလၢႆပၢၼ်မႃး ၸိုဝ်ႈတႄႉမိူင်းတႆးယူႇ ၵူၺ်းၵႃႈ လူင်ပွင်ၸိုင်ႈၶွင်မိူင်းတႆးၵေႃႈ ဢမ်ႇတွၼ်ႈပဵၼ်တႆးသေပွၵ်ႈၼႃႇၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတိုၵ်ႉမႆႈၸႂ်ဝႆႉယူႇ ယွၼ်ႉပိူဝ်ႈဝႃႈ ပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈၵေႃႉဢၼ်ႁဵတ်း ယဝ်ႉၵေႃႈ ဢၼ်တေပေႉၵမ်ႈၼမ်ၼမ်ၼႆႉ ပေႃးလၢမ်းႁူႉဝႆႉႁၼ်ဝႆႉၼႆၵေႃႈ ႁမ်ႉလႅပ်ႈတေပဵၼ်ဢၼ်ၵူၼ်းပဵၼ်ၸႂ်သိုၵ်းမၢၼ်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈမႆႈၸႂ်ၵူၼ်းမိူင်း ဢၼ်လၢႆလၢႆတီႈလၢႆလၢႆဝဵင်းၶႃႈၵႃႈ ဢၼ်ႁဝ်းၶႃႈလႆႈထၢမ်ဝႆႉၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈ ၸုပ်ႈသွင်ၼႆႉ တေၸတ်းႁဵတ်းၼႂ်းပီမႂ်ႇ ပီၼႃႈၶႃႈၼေႃႈ။ ၵေႃႈတေပဵၼ်ၼႂ်းဝၼ်း လိူၼ်ၸၼ်ႇဝႃႇရီႇၵေႃႈ ၸုပ်ႈသၢမ်ၵေႃႈပဵၼ်ၼႂ်းၸၼ်ႇဝႃႇရီႇၼႆႉ။ ဢၼ်ၼၼ်ႉၵေႃႈ ပေႃးဝႃႈၸုပ်ႈသွင်ၼႆႉ တေမီးထႅင်ႈ 17 ၸႄႈဝဵင်း၊ ၸုပ်ႈသၢမ်ၼႆႉသမ်ႉ တေမီးထႅင်ႈမွၵ်ႈၵဝ်ႈၸႄႈဝဵင်းၶႃႈၼေႃႈ။ ဢၼ်ၼႆႉ ငဝ်းလၢႆးတေပဵၼ်ၸိူင်ႉႁိုဝ် ၵူၼ်းမိူင်းၸွင်ႇထုၵ်ႇလွၵ်ႇငိုတ်ႈႁႃႉ တႄႉၵေႃႈ လၢႆလၢႆမဵဝ်းၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေၶတ်းၸႂ်ၵပ်းသိုပ်ႇၼႂ်းပိုၼ်ႉတီႈ တင်းၽူႈသိုဝ်ႇၶၢဝ်ႇၵူၼ်းမိူင်း ဢၼ်ပဵၼ်ၼႂ်းၸုမ်းႁဝ်းၶႃႈၶႃႈၼေႃႈ။ ၵေႃႈတေၶတ်းၸႂ်မႃးႁၢႆးငၢၼ်းၼႄပၼ်ပီႈၼွင်ႉၶဝ် ႁႂ်ႈၶိုတ်းတၼ်းၶၢဝ်းယၢမ်းယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။